ဝႃႈ ပေႃးမႃးပုတ်ႈၵေႃႈလႆႈ ပေႃးဢမ်ႇၶႂ်ႈမႃးပုတ်ႈၵေႃႈယဝ်ႉ ဝႃႈၼႆဝႃႈ။ ၶိုၼ်းပုတ်ႈၶူးဝႃးၼႆၵေႃႈ ၸဝ်ႈဝႃႈႁိုဝ်လႃႇ၊ ၸဝ်ႈႁိုဝ်တွပ်ႇလႃႇ။ ၶူးဝႃး ပေႃးဝႃႈႁိုဝ်ၵေႃႈ ပေႃးၶႂ်ႈပုတ်ႈၵေႃႈလႆႈ ပေႃးဢမ်ႇၶႂ်ႈပုတ်ႈၵေႃႈယဝ်ႉ။ ၸဝ်ႈႁဝ်းၶိုၼ်းဝႃႈႁိုဝ်ၶႃႈလႃႇ။ ၼႆႉ ၸဝ်ႈႁဝ်းဝႃႈႁိုဝ်လႃႇ၊ ၸဝ်ႈတေၶႂ်ႈပုတ်ႈႁိုဝ်လႃႇ၊ ၶႂ်ႈပုတ်ႈယဝ်ႉၼေႃႈ။ သႃႇထု သႃႇထု သႃႇထု။ ၸဝ်ႈလူဝ်ႇတွပ်ႇဝႃႈ တေပုတ်ႈဢေႃႈၼႆ ၸဝ်ႈဢမ်ႇတွပ်ႇၶႃႈ။ ဢမ်ႇတွပ်ႇဝႃႈ။ ပႆႇႁူႉၸိူဝ်းၸိူဝ်းဝႃႈ။ ႁႃႉ။ ၶႂ်ႈပုတ်ႈယူႇ ၶႂ်ႈပုတ်ႈယူႇၼေႃႈ။ ပႆႇႁူႉ ပႆႇတဵမ်တဵမ်လႄႈ။ ၶူးဝႃး ပေႃးႁဝ်းဝၢင်းၵေႃႈ လၢႆးႁင်းၸဝ်ႈႁဝ်း ၼေႃႈဝႃႈ။ ဢၼ်ၶဝ်မႃးႁႃႁဝ်းဝႆႉ လႄႈၵေႃႈ ၸႂ်ႉၶဝ်ယူႇၶဝ် လႄႈၵေႃႈ မၼ်းလႆႈမီးသတၢင်ႇဝႆႉ လႄႈၵေႃႈ ဝႆႈၶဝ်သၢမ်ၵမ်း။ ဢေႃႈ ဝႆႈၸဝ်ႈႁဝ်းၶႃႈ ဝႆႈၸဝ်ႈႁဝ်း ၶူးဝႃး ပေႃႈႁဝ်း ၶုၼ်ၸုမ်ႉႁဝ်း ဝႆႈၸဝ်ႈႁဝ်းဢႃႈ။ ဢေႃႈ ဝႆႈလၢႆၵမ်း။ ဢေႃႈ။ ႁႂ်ႈၸဝ်ႈႁေႃးတြႃးၼႆႉ လႆႈႁေႃးယူႇ။ ဢေႃႈ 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 ၶၼၢတ်ႈၼႆႉဝႃႈ ၼႂ်းၸႂ်ၸဝ်ႈမိူၼ်ၶႃႈလႃႇၸဝ်ႈ။ ၸႂ်ၵူဝ်ဢိတ်း ဢေႃႈ ၸႂ်ၵူဝ်ဢိတ်း ပေႃးယဝ်ႉသမ်ႉႁတ်းဢဝ်ႁိုဝ်။ ဢေႃႈ ပေႃးႁၼ်ၵူႈဝႃႈ ပေႃးပဵၼ်ၼႂ်းၸႂ်ၸဝ်ႈ ၸူဝ်ႈၵၼ်ၼေႃႈ။ ဢေႃႈၶႃႈ ဢေႃႈၶႃႈ ပေႃးၼၼ် တေၽူတ်ႉထိုင်ၼေႃႈ ၸဝ်ႈၼေႃႈ။ ဢေႃႈၶႃႈ သႃႇထု သႃႇထု သႃႇထုၶႃႈ။ ၶဝ်ႈၸႂ်ၼႃႇ ၵူၼ်းလူင်ၼႃႇ ၵူၼ်းၸုမ်ႈႁဝ်းၼႆႉ ဝႃႈယၢပ်ႇၼႃႇ ၸွမ်းလႅင်းဢွၼ်ႇၼႆႉၶႃႈဝႃႈ။ ၼႆႉၵေႃႈ သိမ်းဝႆႉၶႅမ်ႉၶႅမ်ႉၼႃႇ ဝႃႈယႃႇပေဝႃႈယၢပ်ႇၼႃႇ။